ၶေႇ မႂ်ႇသုင်ၶႃႈ တႆးၵေႃႉတင်းသဵင်ႈ မႃးတေႃႇၵၼ်မၢႆ 20 ၶႃႈ။ ဢၼ်ၼႆႉပဵၼ်ၵဵမ်း Elden Ring ၶႃႈၼႃႇ။ မႃးယူႇၼႂ်းၶျွင်ႈ ယူႇထုပ်ႉ ၶျၢၼ်းၵဵမ်းမိူဝ်ႇ ၶႃႈၼႃႇ။ ၽၢၵ်ႈ 19 ၶႃႈ ႁပ်ႉၽႃႇရၵိတ်ႉ ၼွင်ႉလၢႆးယႃးမႃး ၵေႃႈၼၼ်ႉလႄႈ ဢဝ်ႁႂ်ႈမႃးဢဝ်သွႆးၵၢပ်ႇဢၼ်ၶိုၼ်းၼႆၼႆႉ ၸူၼ်မႃးဝႃႈ။ What are you looking at? You trying to start something, mate? ၼၵ်ႉလဵင်းၼႃႇ။ Ah, that necklace what you're after, is it? Well, show me what it's worth to you, and I'll consider parting ways with it. I'm not in love with it or nothing. You're a shrewd one, Chief. First, you hand me the runes. And don't try nothing, neither. သိုဝ်ႉ ဢၼ်ၼႆႉလႄႈ ၶွင်ၼွင်ႉလၢႆးယႃး ၽၼ်းႁဵင် မၼ်းၶၢႆ မၼ်းၵႂႃႇၸူၼ်ပိူၼ်ႈ ႁင်းပိူၼ်ႈမႃးၶၢႆဝႃႈ။ ဢၵျၢမ်ႇလီလူင်မၼ်းၼႃႇ။ All right. Take it. Thing's no damn use to anyone anyway. Your bloody idea, mate. Don't come crying to me later. ၼင်ႇႁိုဝ်မႃးလၢတ်ႈတေႃႇ ဢၼ်ၼၼ်ႉ ထႅင်ႈလႆႈၶၢႆၵုင်ႈႁဝ်း။ Oh, piss off. What is it now? Oh, I see. You want some of me prawn? Freshly cooked it is. All right then. It's yours. If you can meet me price, I could be persuaded to sell you some other bits too. If you've got the runes. သိုဝ်ႉ ၼႆႉၼႃႇ ၵုင်ႇ ဢဝ်လူၺ်ႈတူဝ် 600 ၵွၼ်ႇလႃႈဝႃႈ ၵႃႈႁႃႉၵျႃႉ เพิ่มอัตราลดความเสียหายกายภาพชั่วคราว ဢႃႈ။ ဢူဝ်ႈႁူဝ်ႈ သွင်တူဝ်ပဵၼ် 1500 ၵႃႈလိူဝ်။ You're tarnished too, ain't you? Can you see it then? The guidance of grace, I mean. I can't see it at all no more. Makes no bloody sense anyway. Why some no-name shithead like me should get called to the lands between. Cruel bloody joke, you ask me. Maybe something went tits up with it. Maybe it's been broke for a good long time. The Erdtree, I'm saying. ဢၼ်ၼႆႉ ၵဵဝ်ႇၵပ်းလၢႆးယႃး ၵဵဝ်ႇၵပ်းလၢႆးယႃးဝႃႈ ထၢမ်လႄႈ ၼွင်ႉလၢႆးယႃးၼၼ်ႉ ႁႅင်းၼွင်ႉလၢႆးယႃး ပေႃးၽႂ်ၶႂ်ႈႁူႉထၢမ်။ Oh. So you met the girl, did you? All right, well, sod the particulars of the matter. But it ain't my fault she's stupid enough to get duped, is it? Anyway, she ain't all right, that one. Lucky she ain't died on the bloody roadside, I reckon. Never met someone with a taste for prawn. ၸႂ်ၸူၼ်ဢဝ် ဢဝ်လူင်းၵႂႃႇလွၵ်ႇဢဝ်ဢိူဝ်ႈ။ ဝႃႈမႃးလႄႈ ၶိုၼ်းဢဝ်သွႆႈၵႂႃႇပၼ်ၼွင်ႉ ၼွင်ႉၵေႃႉၼႆႉ။ ပေႃးၽႂ်ႁဵတ်းၽႃႇရၵိတ်ႉၼွင်ႉလၢႆးယႃးၼႆ ဝႃႈၼွင်ႉလၢႆးယႃးတေဢွၼ်ႁဝ်းၵႂႃႇ မႅပ်ႇၽူၽႃၽိူင်း မႅပ်ႇလွႆၾႆး ၽူၶဝ်ၾႆး။ The thug should be resting at an abandoned home down the way. Please, I must have the necklace back. Oh, yes. That is my missing necklace. Thank you kindly. I am in your debt. Did I forget to announce myself? I am Rya, in the service of Lady Tanith of the Volcano Manor. I seek stalwart Tarnished who might join our house. You are very brave yourself. Not only a steady hand, but a steady heart. Merciless, even to your own kind. Such strength is precisely what my mistress seeks. Please, take this. ၸူတ်ႇမၢႆ ၸူတ်ႇမၢႆၸိူၼ်းၵႂႃႇ ၶရိႁၢတ်ႈၽူႈၽႃႈၽိူင်းၼၼ်ႉလႄႈ။ ဢူၺ်း။ Brave Tarnished. Seek the Altus Plateau, the realm of the Erdtree. Most Tarnished are doomed to wander the outskirts of the Lands Between, peering wistfully at the towering Erdtree. But you are no ordinary Tarnished. And once that is proven, the Volcano Manor will fully extend its invitation to fight amongst a family of champions. Please stop, brave Tarnished. You will only tire by striking this barrier. I see that you have reconsidered. Thank goodness. Oh, and one more thing. Only for you. This land of Liurnia is connected to the Altus Plateau by the Grand Lift of Dectus, beyond the high road. But the lift has been defunct for an age, meaning there's no simple means of passage. Instead, you must seek the old ruins in the cliff. At the base of the valley, near the Grand Lift, there's an old tunnel. It was excavated from both ends, linking Liurnia to the Altus Plateau. I have faith in you. A champion through and through. I do hope that we can meet again. ၼွင်ႉၶဝ်လၢတ်ႈဝႃႈ တၢင်းၶိုၼ်ႈၵႂႃႇတီႈလၢပ်ႈသုင်ဢႃႇတၢတ်ႈၼႆႉ ၶဝ်ႈၵႂႃႇတီႈဢုမ်ႇမူင်းၼႆႉၵေႃႈလႆႈၼႆဝႃႈၼႃႇ။ ၵႃႈၼင်ႇတေယၢပ်ႇဢိတ်းဢိတ်းၵူၺ်း ၺႃးမင်းၵွၼ်းလႃးဝႃး ၶဝ်ႈၵႂႃႇၶိုၼ်ႈၼႃႇၼႆ ပေႃးၽႂ်ၺႃးမင်းၵွၼ်းလႃးဝႃးၵေႃႈ ၵႂႃႇဢဝ်လဵၼ်သီႇလႃႇ ႁေၵေႃႈ ၶိုၼ်ႈယုၵ်ႉထႅၼ်ႈ ယုၵ်ႉၵႂႃႇယၢင်ႇၶိုၼ်ႈၼႃႇၼႆ။ ဢၼ်ႁဝ်းၶႃႈၵဵပ်းမႃးၽၢၵ်ႇဢႃႈ တီႈပွမ်ႁႆးၼၼ်ႉ ပွမ်ႁႆးၼႆႉၶႃႈ ၵဵပ်းမႃးၽၢၵ်ႇဢႃႈ လိူဝ်ထႅင်ႈၽၢၵ်ႇယူႇလႄႈၼႆႉ မႅပ်ႇထလေး မႅပ်ႇၶႄႇလိတ်ႉၼႆႉ ယူႇတီႈပွမ်ယင်းဢႃႈ ထႃးလွၼ်းၼႃႇ ထႃးလွၼ်းၼႃႇ ၾႃးလွၼ်း ၵေႃႈၶႃႈလိုမ်းဢဝ် ထႃးလွတ်ႉၼႆႉ ယူႇပွမ်ထႃးလွတ်ႉ ၶႃႈဝႃႈ ထႅင်ႈၽၢၵ်ႇ။ ဢူဝ်ႇၶေႇ ၽႃႇရၵိတ်ႉၼွင်ႉလႃႇယႃႇယဝ်ႉ။ ၸမ်ႉၼႆ လိူဝ်ထႅင်ႈ ၽႃႇရၵိတ်ႉ ဢၢႆႇၽႅတ်ႉၼႃႇ ယွၼ်းထွင်ႇတူၺ်းၵွင်ႈၼႃႇ။ ဢၼ် ဝိတ်ႉထယႃႇလႆႇ ရေႇယႃႇလူႇၶႃႇလီႇၼၼ်ႉ ႁၢင်ႈလီဝႆႉၵွၼ်ႇၼႃႇ တူၺ်းၵႆၵႆ။ ၼၼ်ႉ တီႈတၢင်းဢၼ်ငွၵ်းငွၵ်းၼၼ်ႉ ဢၼ်ငွၵ်းၶိုၼ်ႈၵႂႃႇၼၼ်ႉ တေမီးမွၵ်ႇယၢင်ႈတူၵ်းမႃးၼၼ်ႉ ဝႃႈတႄႉၵေႃႈ ၵႂႃႇလႆႈႁိုဝ် မီးမွၵ်ႇၶေႃႈလီလူင် ၵိင်ႇလူင်လူင်းမႃး။ လိူဝ်တီႈၼႆႈ ႁဝ်းတေၵႂႃႇ ဢၼ်ဢၢႆႇၽႅတ်ႉ ၼင်ႈႁူင်လွမ်ႉၼၼ်ႉၼႆႉ ႁဝ်းတေလၢတ်ႈတွင်း မၼ်းတေၼႄႉၼမ်းႁဝ်းၵႂႃႇတၢင်းလပ်ႉၵေႃႈၼၼ်ႉၵေႃႈ မၼ်းၸႂ်ႈၼႄႉၼမ်းၵေႃႈ မၼ်းပဵၼ် မၼ်းလွၵ်ႇႁဝ်းလႄႈ မၼ်းလွၵ်ႇၵႂႃႇတၢင်းလပ်ႉ ၵႂႃႇၺႃးဢၢႆႇဢွၼ်ႇမေႇလဵၼ်ႇ ပဵၼ်သွင်တူဝ် တတီႈလဵၵ်ႉဢႃႈ။ ဢေႃႈ မႃးၸၢမ်းလႆႈပႃမိုၵ်းၼႆလူး ၶႅမ်ႉယူႇ။ မႃမိုၵ်းၼၼ်ႉတႄႉ ပေႃးယၢပ်ႇၼၼ်ႉ ၵုင်ႇၼၼ်ႉယၢပ်ႇလိူဝ် ၵုင်ႇဢၢႆႈမီးၼႆႉ ၼၢႆပိူၼ်ႈဢႃႈ။ တၢႆလီ ပႆၶႆမႃးဝႃႈ ၽႂ်ၸွင်ႇလႆႈတၢႆ။ ၼႆႉ ၼၢႆးၽႅတ်ႉ။ Oh, well. It's been a long while. It's me, Patches the Untethered. I'm still in business, if you can believe it. Now I'm my only supplier, so I haven't got much. But everything here is top notch. Patches Emporium, now open in Raya Lucaria. ၶိူင်ႈၽၼ်းထၼႃးၵၢၼ် မႃးၵိတ်ႇ ဢၼ်ၼႆႉ ၶိူင်ႈၽၼ်းထၼႃးၵၢၼ် မႃးၵိတ်ႇၼႆႉ ဢဝ်ဝႆႉၺွပ်းမႃးၵိတ်ႇလႆႈၶႃႈၼၼ်ႉၼႃႇ။ ပေႃးၼၼ်ၶႃႈ လႆႈသိုဝ်ႉဝႆႉငိုၼ်းၶႃႈဢေႈ။ မီး ဢၼ်ၼၼ်ႉ မၼ်းၶၢႆၵႃႈၼႃႇ ပဵၼ် 5000။ လႃႇဝၼ်းၼၼ်ႉၵေႃႈ ၶၢႆၵႃႈဝႃႈ။ ၼႆႉ ၶႃၵႆႇ ပေႃးၽႂ်ၶႂ်ႈသိုဝ်ႉၵေႃႈသိုဝ်ႉ။ ပေႃးၼႆႉ ၵႆႇဢၼ်ၼၼ်ႉ ၵႆႇၶႃႈပွတ်း တေလႆႈယၢင်ႇ တေလႆႈလူၼ်ႉၼမ်ၶိုၼ်ႈဢိတ်း။ သိုဝ်ႉဝႆႉဢဝ်ၵႃႈၼႆႉ။ ပေႃးၽႂ်ၶႂ်ႈၵဵပ်း ႁႂ်ႈလႆႈမူတ်းၵေႃႈ သိုဝ်ႉဝႆႉ။ ၽႂ်ၶႂ်ႈၵဵပ်းၶွင်ယၢင်ႇမူတ်းမူတ်း။ ပေႃးႁဝ်းၶၢႆပၼ်လႄႈ လႆႈၵႃႈၼႃႇ၊ လႆႈၵႃႈတႃႇၼၼ်ႉ ႁဝ်းသိုဝ်ႉမႃးႁင်းလူး။ ၼႆႉ ယၢင်ႇႁူႉလၢတ်ႈတေႃႇ။ By the way, have you met that girl, Rya? She's a strange one, but I believe she was in need of help. Not that it's any of my business, but if she rings your bell, why not lend her an ear? You're making your way to the Erdtree, no? Well, I heard something that might help. A special means of reaching your destination. Have you ever seen an Iron Virgin? The clunky contraptions are whirlwinds of sickles and spiked wheels. But long ago, they were endowed with a spell of transposition. And get this, a surviving virgin sits at the bottom of the big water wheel in the Academy of Raya Lucaria. Its transpositional powers fully intact. So, right, if you get caught in it on purpose, it'll chuck you out straight at the base of the Erdtree. Or so I'm told. Cheers for that. လေႃႇႁႂ်ႈႁဝ်းၼႆႉ ယႃႈ သတိလဵၵ်ႉဢႃႈ သတိလဵၵ်ႉ ဢၢႆႇဢွၼ်ႇမေႇတဵၼ်း သွင်တူဝ်။ ၺႃးပီပႃမိုၵ်းထႅင်ႈဢႃႈ။ တၢႆ။ ၵႂႃႇတူၺ်းၵွၼ်ႇၼႆလႄႈ ၵေႃႈယင်းဝႃႈ ဢူဝ်းႁူဝ်း ႁႅင်းလိူဝ်။ တၢႆ။ ပဵၼ်ၵေႃႉဢွၼ်ႇၵေႃႉဢိတ်းၼၼ်ႉလႄႈ မီးသင်ယဝ်ႉ။ မိတ်ႈတဝ်ႇၼႃႇ။ ၵေႃႉဢွၼ်ႇၵေႃႉဢိတ်း ၼႆႉၵေႃႉဢွၼ်ႇၼႆႉထႅင်ႈၵွင်။ ၵွၼ်ႇၼႆႉတႄႉ မီးသင်ၼႆ လဵၵ်ႉၼႃႇလူး။ မႅင်း မီးမႅင်းႁၢင်ႈမႅင်းၼႆႉၵေႃႈ ၵဝ်ႇၼႃႇ။ ၵေႃႈ မၢႆလဵၵ်ႈ 4။ လဵဝ်ၼႆႉလႄႈဝႃႈ ၼႅတ်ႈပႆလူး။ လဵဝ်လႆႈလႃႇၶႃႈ။ ပဵၼ်ထမ်ႈလိၼ် ႁဝ်းၵႂႃႇမႃး လိၼ်ၶႃႈၵႂႃႇမႃး ယဝ်ႉလၢႆမၼ်းၼဵၵ်းလႄႈ ႁႂ်ႈပဵၼ်ထမ်ႈၼႆၶႃႈ ၼၼ်ႉၼင်ႇၼႆ။ သၢမ်မၢၼ်ႇတင်ႈဢဝ်ၼႆႉ ဢမ်ႇလႆႈ။ ႁေး ၵိတ်ႉတူႈဢၼ်လႂ်ၼႃႇ။ ၼွင်ႉဢႃႈ ၵွႆတၢႆယဝ်ႉဢႃႈ။ ယၢတ်ႇၽလိၵ်ႈၵႅဝ်ႈ ၵွၼ်းၶႂၢမ်းၶျမ်းၼၢၼ်း ၵိၼ်ဢဝ်တေပိူမ်ႉၶႂၢမ်းၶျမ်းၼၢၼ်း ၸူဝ်ႈၶၢဝ်းၼႆႉၼၼ်ႉ ထၢင်ႇလႄႈ ဢဝ်ၵႂႃႇပသူမ်။ ဢဝ်တူၺ်းၵေႃႇၼႃႈၼႆႉၼႆႉ ၵေႃႇယင်းဝႃႈ ၸႂ်ႈၵေႃႇယဝ်ႉ။ ဢူဝ်ႈ ၵေႃႈဝႃႈၽိတ်းၼႃႇ။ ၵွၼ်ႇမႃးမိူဝ်ႈၵႆႈၼႃႇ မႃးမိူဝ်ႈၵႆႈ မၼ်းၸႂ်ႈၶလိပ်ႉၵဝ်ႇ ၶလိပ်ႉၵဝ်ႇ။ ဢၼ်ၼႆႉ ၶလိပ်ႉ 20 ၶႃႈၼႆႉၼႃႇ ၶႃႈလိုမ်းလၢတ်ႈ လိုမ်းႁူႉမႃးၵႆႈ။ လိုမ်းလၢတ်ႈတိတ်းၶလိပ်ႉဝႆႉယဝ်ႉ။ လိုမ်းဝႆႉယဝ်ႉ ယၢင်ႇၼႆႉ။ ဢူဝ်းႁူဝ်း လီပီၵုင်ႈသၢမ်တူဝ်လႄႈ ထႅင်ႈဝႃႈ။ တူဝ်လဵဝ် ဢမ်ႇပေႉၼႄႇ ပဵၼ်သၢမ်တူဝ်။ ဢူဝ်းႁူဝ်း သီႇတူဝ်။ ဢူဝ်းႁူဝ်း ၶႂ်ႈလၢတ်ႈထိုင်ဢၢႆႈဢိတ်း သီႇတူဝ်။ ဢဝ်ၼႆႉဢွၵ်ႇၵႂႃႇ မိူၼ်ႁဵတ်းႁႂ်ႈႁဝ်းၺႃး ႁဵတ်းၸူမ်တီႁႅင်း။ မၼ်းပႄႉၶႅၼ်ႇယင်းဝၼ်းၼၼ်ႉၼႃႇ။ ဢဝ် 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 ၵႂၢမ်းၶမ်။ သွင်ဢၢႆႈ ၶႅၼ်ႇလိူဝ်မႃးလိူဝ်။ သတိမၼ်းယိုဝ်းသၼၢႆႇပိူဝ်ႇၼႃႇ။ ၼၼ်ႉၼႃႇ လူၺ်ႈ သႅပ်ႇယႂ်ႇဢိတ်းၼႃႇ။ တိူဝ်ႉလႆႈတၢႆယဝ်ႉ လိူတ်ႈမၼ်းၼႆဝႆႉ။ ပွႆႇၶႃႈ လႆႈမႃးလၢပ်ႇၶႅၼ်ႇၶႅၼ်ႇ မၼ်းမႃးႁူမ်ႈမၼ်း။ Ah, there you are. You claimed a great room and had your audience with the Two Fingers at the Round Table Hold. What was your impression? Aha, your intuition serves you well. My doubts had been piling up, you see. The words of the Two Fingers cannot be trusted. Truly, naught but rambling, senile delusions. I believe that when the Elden Ring was shattered, the Two Fingers were corrupted, their guidance skewed. Even worse, the Fingers harbor no love for our kind. That's the part that irks the most. Oh, I have a gift for you, something fit only for the wise. ယူႇလူႁဵတ်ႇၽူႈၽွင်းၶဝ်ဢႃႈ ဢဝ်ဝႆႉလဵၼ်ႈဢွၼ်ႊလၢႆႊၼႆ။ A means for circumventing the draw of the Two Fingers. Give it a try, won't you? And if it please you, may we meet again. I've high hopes for you, my lambkin. တၢင်းၼႆႉမီးၸဝ်ႈသွင်ၵမ်း ႁၢင်ႈၽႆးသႂ်ႇလၢပ်ႇၶႃႈ။ ဢၼ်ၼေႃႈ ပိင်းပွင်း ပိင်းပွင်းလႄႈ ဢဝ်ၼၼ်ႉတႄႉ မၼ်းၸႃႉ ၼႆႉတႄႉ ပဵၼ်ၼမ်ႉတဝ်ႈလိူတ်ႈၼႃႇ။ ဢဝ်ဝႆႉဢိတ်း ၸမ်မၢင်ၵုင်းႁႃႉ တဝ်ႈလိူတ်ႈၶႃႈမူတ်းပိတ်းဢဝ်။ ဢၼ်တၢင်းၼႃႈၵေႃႈၸႂ်ႈ။ ဢူဝ်းႁူဝ်း မၼ်းႁူၺ်ႈတူင်ႇဢႃႈ။ ၼၼ်ႉၼႃႇ ၶူမ်းလၢပ်ႇၽိူင်းလူဝ်ႁိတ်ႇဝႃႈ။ ဢူဝ်း ဢူဝ်း။ ယဝ်ႉလႃႈ တူဝ်ၸိူဝ်းၼႆႉ။ ၶဝ်ပေႉႁႅင်းလႃႇဝႃႈ မၢင်လိူတ်ႈယွမ်းၵမ်းၶိုင်ႈၵမ်းၶိုင်ႈမႃး။ တႄႉတီႈၼၼ်ႈၼႃႇ လင်ဝၢၼ်ႈမီးပီႈၵုင်ႈႁႅင်းၵႂႃႇယူႇ။ ဢူဝ်းႁူဝ်း ဢူဝ်း။ ယဵပ်ႇႁႂ်ႈႁၢႆဢႃႈ။ မၢႆမႃးၼႆၶႃႈလႄႈပီႈ။ မၼ်းတေၵိၼ်ႁၢင် မၼ်းၵိၼ်ၼူတ်ႇၵိၼ်ႁၢင် တေၽိူမ်ႉလိူတ်ႈၼႃႇ။ ဢဝ်ပဵၼ်ၵၢင်မႃးယိုဝ်း ဢၼ်ၼၼ်ႉတူၵ်းဢိတ်းၼေႃႈ။ ဢေႃႈ ၽၢၼ်ႇယိုဝ်းတူၵ်းဝႃႈ ၵႂႃႇၸမ်ၵမ်းတူဝ်သၢမ်တူဝ်လႄႈ လူင်းမႃး။ ဢူဝ်းႁူဝ်း ယိုဝ်းတူၵ်းၵေႃႈ တိုၵ်ႉလူင်းမႃးဢေႃႈ။ ၸွမ်းတီႈပၼ်ႁဝ်းလၢတ်ႈထုၵ်ႇ ၸွမ်းဢၼ်တေႁဵတ်းႁႂ်ႈႁဝ်းၶၢႆႇၶီႈၼႃႈ။ မႃးတီႈဝွတ်ႇဢၼ်ၼႆႉၵမ်းၵွၼ်ႇ။ မိူဝ်ႈၵႆႈလႄႈ တူင်ႇၶႃႈပႆႇလႆႈၶႃႈ မိူဝ်ႈၵႆႈ ဝွတ်ႇဢေႇလႄႇ ပေႃးပႆၶဝ်ႈၵႂႃႇတီႈယၢင်ႇၼၼ်ႉၼႃႇ တၢင်းၼႂ်းၼၼ်ႉ တေမီးတူဝ်ဢွၵ်ႇမႃးတူဝ်ၶႃႈၼၼ်ႉၼႃႇ။ တေမီးတူဝ်သီလႅင်ဢွၵ်ႇမႃးတူဝ်။ ၵိင်ႇၵႂႃႇၵိင်ႇမႃးလိူဝ်။ တိူမ်းလိူတ်ႈတိူမ်းႁၢင်ႈဝႆႉ ႁႂ်ႈတဵမ်တဵမ်ၵွၼ်ႇ။ ၼႆႉ ဢွၵ်ႇမႃးၼႆႉ။ တၢႆဝႆးလိူဝ်။ ၼႃႇၶႃႈ တမ်ႇလွပ်ႇယၢင်ႈပၼ်ႁဝ်းလႃႇဝႃႈ၊ တမ်ႇလွပ်ႇယၢင်ႈပၼ်ၶႃႈလႃႇဝႃႈ။ ဢူၺ်း ဢူၺ်း ဢူဝ်းႁူဝ်း တိတ်းၶၢမ်ႈတူၼ်ႈမႆႉ ဢိူဝ်ႈ ပႆၶီႈ တၢႆၵႆၼႆယဝ်ႉၼႄႇ။ ဢူဝ်းႁူဝ်း ၵႆလိူဝ်။ ၵႆလိူဝ်လၢႆ ၵႆၼႃႇ ပႆႇႁၼ်ၽွၼ်းထႅင်ႈၵၼ်လူး။ ပႆႇလိုမ်းဢဝ်ယၢင်ႈသႂ်ႇၼႃႇ ပႆႇလိုမ်းလၢႆႈ။ ၼဵၵ်းတူၺ်းၽႅၼ်ႇတီႈၵွၼ်ႇလႆႈ။ ဢိူဝ်ႈ တီႈၼႆႈႁွင်ႉ ၸၢႆးၵေႃႉမႃးၸွႆႈလႆႈဝႃႈ။ ႁွင်ႉသမွၼ်ႉမႃးၸွႆႈလႆႈတီႈၼႆႈ။ ဢူဝ်းႁူဝ်း ဢၢႆႈၶွၼ်ၼမ်ႉၶႅင်မႃး။ ဢေႈ ႁၼ်ၽွၼ်းၼေႃႈ။ ၵူႈၽွၼ်း ၼင်ႈ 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 ၼင်ႈ။ ၶႂၢမ်းၸူင်ၸမ် ဢဝ်ၾႆးၵေႃႈ ပႆလႆႈ လူဝ်ႇသတ်ႉထႃး 12 လႄႈ ၸႂ်ႉႁၢင်ႈၾႆးလႆႈ။ သတ်ႉထႃး ၸႂ်ႈလႄႈ ၵမ်းၼႆႉလႄႈ။ ဢူဝ်းႁူဝ်း သႂ်ႇယၢင်ႇဝႃႈ ထၢတ်ႈသၵ်ႉသိတ်ႉ ပေႃးသႂ်ႇထၢတ်ႈယဝ်ႉ ႁၢင်ႈလႆႈၵၼ်ၼႃႇ။ ႁၢင်ႈၾႆးသႂ်ႇလၢပ်ႇလႆႈ ပေႃးလၢပ်ႇႁဝ်းပဵၼ်လၢပ်ႇထၢတ်ႈ ႁဝ်းႁၢင်ႈယၢင်ႇသႂ်ႇဢမ်ႇလႆႈ။ ႁိၼ်ရႄႈသီၶၢဝ်သွင်။ တီႈၼႆႈမီးၵႃႇသေႃး။ တီႈၼၼ်ႈၼႃႇ တီႈၼၵ်ႉၵႃးၼွၼ်းၼႃႇ မီးၵႃႇသေႃးၶွင်ၽၵ်းတူ လေႇယႃႇ လူႇၶႃႇလႄႇၼၼ်ႉ မီးၼႂ်းသွၵ်ႈမၢၵ်ႇႁိၼ်ၼၼ်ႉၶႃႈလႄႈ ပေႃးၽႂ်ၶႂ်ႈဢဝ် ၼၵ်ႉၵႃးၼွၼ်း ၼၵ်ႉၵႃးႁႃၵႃႇထႃႇဝဵတ်ႉၶႃႈၼၼ်ႉၼႃႇ ပေႃးၽႂ်ၶႂ်ႈဢဝ်ၵေႃႈ ငွႆးၵႂႃႇၵၢင်လင်ၼႃႇ ၵႂႃႇဝႆႉၵေႃႈ လႅၼ်ႈဢွၵ်ႇမႃး ပေႃးၽႂ်ၶႂ်ႈမၢင်မၢင်ၵွၼ်ႇ။ ၵႆႉမႃးဢဝ် လူင်းမႃးလူင်းၽွၼ်းၼႆႉ ၵႆႉဢဝ်ၵေႃႈလႆႈ။ မႃးတူၺ်းၽၢႆႇၼႆႉၵွၼ်ႇ ၽၢႆႇၼႆႉ ၶႃႈတမ်းမႃးလႆႈ မႃးတူၺ်းယိုတ်း။ ၼၼ်ႉၼႃႇ ႁၢင်ႈၾႆးသႂ်ႇလၢပ်ႇလႅဝ်။ ၸိူဝ်းၼႆႉၵေႃႈ လဵၵ်ႉသမွၼ်ႇ ႁွင်ႉသမွၼ်ႇလႆႈ။ ဢူၺ်း ၽႂ်ဝႃႈ။ Lanier. Oh, Lanier. It's me, Diallos. Answer me, would you? Hello, friend. Tell me if you know, would you? The whereabouts of the hidden house of those despicable fiends. The recusants who hunt their fellow tarnished. They laid hands upon my servant Lanier, and I refuse to let the insult stand. The tale of House Hoslow is told in blood. I, Diallos, Swear to deliver the message. ဢေႃႈ။ They laid hands upon my servant Lanya, and I refuse to let the insult stand. The tale of House Hoslow is told in blood. I, Diallos, swear to deliver the message. เจลอต เจลอตเอ๋ย ပဵၼ်ၵူၼ်းတိတ်းတၢမ်းဝႃႈ မိူၼ်ၼင်ႇၼွင်ႉတႃမွတ်ႇႁဝ်းယဝ်ႉ ၼွင်ႉၼႆႉ မေႇလီႇၼႃႇႁဝ်းယဝ်ႉ ၽႂ်ၶႃႈၵူၼ်းတိတ်းတၢမ်းပႅတ်ႈ ၼႆႉၼႃႇ လၢပ်ႈၽႆးႁင်းလႄႈၼႃႇ လႆႈပိူင်ဢၢႆႇထႅမ်မႃးသၢင်ႈ ၵမ်းဢၼ် ၸဝ်ႈလႆႈႁႃၶွင်မႃးသၢင်ႈ။ ဢူၺ်း တူဝ်မႃးၼမ်ယဝ်ႉလႃႇဝႃႈ။ ၽႆးမူတ်းယဝ်ႉဝႆႉ။ တီႈလွတ်ႈ ၼိူဝ်ၼၼ်ႉမီးဢၢႆႇထႅမ်မႃးၶႃႈၼၼ်ႉ။ ၼႂ်းတိူၵ်ႈၼႆႉ မီးတိူၵ်ႈဢႃႈ မၼ်းလူး။ ၵေႃႈၸူဝ်ႈတေၶိုၼ်ႈလႆႈ လၢပ်ႈႁဝ်းၼၵ်း ၶူႈမိုဝ်းပရိတ်ႈၶွင်တၢင်းႁိၼ်ၸရၢတ်ႈသီႇဝႃႈ။ ဢသဝိၼ် တီႇယႃႇလွတ်ႉ။ ဢေႃႈ ၼွၼ်းလပ်းလီယူႇၶႃႈ။ ဢေႃႈ ၸႂ်ၶဝ်ၼွၼ်းၼႃႇ တင်ႈၶႃႈမႃး မိူဝ်ႈလႂ်လႃႇၼႃႇ။ ၼႆႉဝႃႈ ၶဝ်ၼွၼ်းၼႃႇ။ ၸွင်ႇမၢင်ၼႃႇ မၢင်မႃး မႃးၵဝ်ႇ။ ၵုင်ႇတူဝ်ၼႆႉ ယွၼ်ႉဝႃႈလႆႈ ႁူမ်ႇၸႅပ်ႈၸႂ်ဢဝ်ဢႃႈ ၸႅပ်ႈၸႂ်ဢဝ်ဢႃႈ သွင်ဢႃႈ ဝိၼ်ႇသွင်သၢမ်တူဝ်။ ၽႂ်လဵၼ်ႈသၢႆၵႃႇထႃႇမႃးယူႇၼႂ်းၼႆႉ ႁၢင်ႈၵႃႇထႃႇဝႃႈလႆႈလူးၼႆႉ။ ဢဝ်ၵၢင်ႇယိုဝ်းဝႃႈလႆႈယဝ်ႉဝႃႈ ၸိမ်းလႆႈလူး။ ၼၢၼ်းတၢႆထူဝ်းယဝ်ႉ လိူတ်ႈၼမ်လႃႇလူး။ ၵမ်းၼၼ်ႉ ၶိုၼ်ႈမႃးလႆႈၼႆတႄႉ ၼမ်ၶႆႇဢႃႈ။ ဢူဝ်ႈ မၼ်းႁႅင်းဢေႃႈႁဝ်း။ လၢႆႈၶိူင်ႈလၢင်းၵၢင်ႇၼေႃႈ။ ၼႆႉ တၢႆယဝ်ႉဢႃႈ ၸွင်ႇတေတၢႆဢႃႈ။ ဢိူဝ်ႈ လီ လီဢၼ်ၼႆႉ ၵိၼ်မႃးၼႃးၵွၼ်ႇ။ ပိူင်လုၵ်ႉပိုၼ်ၵၢင်လိူဝ်။ ဢၢဝ်ႈ ၶွင်ႁၢႆယဝ်ႉလႃႇ။ ၼၼ်ႉလူင်းမႃးၵဵပ်းလႃႇလူး။ ဢေႃႈ ပႆႇႁၢႆတွၼ်ႈၼၼ်ႉလူး။ ပၼ်ႇတႃၽူၼ်းလၢႆးဢဝ်ႁႃႉ၊ ပၼ်ႇတိၵ်းတိၵ်းမေႃႈ။ ၵႂႃႇမႃး မႃး မႃးပွင်ႇတီႈတႄႉလွတ်ႈၼႃႇထႅင်ႈ။ တၢင်းဝပ်ႉၶဝ်ႈမႁႃလႆးၶႃႈ ယွၼ်းၼႃႈထၢင်ႇၼႆႉ ၸႂ်ႈ ႁူဝ်ဝၢမ်းတူၺ်းၵွၼ်ႇ။ ဝပ်ႉၵႂႃႇတီႈၽၵ်းတူမၼ်းယဝ်ႉ။ ဢမ်ႇၸႂ်ႈလႃႈ ဝပ်ႉမႃးပွၵ်ႈၼႆႉ မႃးၵဵပ်းၽႅၼ်ႇတီႈမႅၼ်ႈယဝ်ႉၼႃႇ။ မႅပ်ႉၾူဝ်းလႅၼ်းၼႆႉ ယင်း ဢေႃႈ ၼႆႉ လူင်းပိုၼ်မႅပ်ႉမူတ်းယဝ်ႉၼႃႇ လႆႈပွတ်းၼႆႉ ၼႆႉ မႅၼ်ႈမူတ်းလႅၼ်ႈၼႆႉယူႇၼႆၶႃႈၼႆႉ။ ပေႃးၽႂ်ၶႂ်ႈမႃးတၢင်းၵေႃႈ ၶႂၼ်းၼၼ်ႉ မႅၼ်ႈမူတ်းလႅၼ်ႈၼႆႉၼႃႇ လဝ်ႈလဝ်ႈၼၼ်ႉ။ ၼႆႉ မီးထႅင်ႈတီႈၶႃႈၼႃႇ ဝပ်ႉၶဝ်ႈၵႂႃႇတီႈၼႃႈၽၵ်းတူ မႁႃလႆး။ မႁႃလႆး မႁႃလေႃႇ။ ၶွင်ထႅင်ႈယူႇ။ ဢေႃႈ။ ၵုၼ်ၸႄႈလၢပ်ႇႁိၼ်။ ဢဝ်ဝႆႉပိုတ်ႇၽၵ်းတူလပ်ႉ။ ယူႇပွတ်းၼႆႉ။ ဢူဝ်းႁူဝ်း ယင်းမီးထႅင်ႈဢႃႈ။ ယင်းမီးၼႃႇ။ ဢူဝ်းႁူဝ်း တူဝ်ၼႆႉတူဝ်ယႂ်ႇလိူဝ်။ ဢူဝ်းႁူဝ်း ဢႃႇလႆဝႃႈ တိင်ႇပႅတ်ႈယဝ်ႉ တိုၵ်ႉၺႃး။ တႅင်းႁူဝ်မီး။ တႅင်းႁူဝ်မီးထႅင်ႈၵမ်း။ ဢူဝ်းႁူဝ်း တႅင်းၵၼ်။ မႂ်ႇယင်းယဝ်ႉ ယဝ်ႉၸၢတ်ႈယဝ်ႉ ယဝ်ႉႁၢင်ႈ မႂ်ႇယဝ်ႉႁႄႉ။ ဢူဝ်းႁူဝ်း ပႆၸႂ်လႆႈတႄႉ လႆႈယင်ဝႃႈ။ ဢူဝ်း လႆႈၶွင်ၵၸွၵ်ႇၵၸွၵ်ႇဢိူၺ်း။ မီးဝူဝ်းၶႅၼ်ႇႁႂ်ႈမႃးၵိၼ်ယဝ်ႉလႄႈမႃး။ ႁူဝ်တူဝ်ၼၼ်ႉလႄႈ မၼ်းတႃႇဝၢင်း။ မၼ်းတေပၼ်ႇၼႃႇ။ ၺႃးမီယဝ်ႉ တိုၵ်ႉမႃးၺႃးတူဝ်ၼႆႉထႅင်ႈ ဢူဝ်း။ ၽၢၵ်ႇဝႆႉၵွၼ်ႇ။ ဢူဝ်ႇၶေႇ တေႃႈလဵဝ် ၸဝ်ႈမႃးတတ်းၶလိပ်ႉဝႆႉၵၼ်ၼႃႇၶႃႈ။ ၼႆႉၵေႃႈၶႃႈ ၵႆႉမႃး ၵႆႉၸႃႇလၢင်ႉၶႅၼ်းထႅင်ႈ မၢႆ 21 ၶႃႈ။ ၸႃႇၼမ်ဝႃႈ မီးႁႄႉၼၼ်ႉ မၼ်းဢမ်ႇလႆႈၼႆ ၵႃႈတီႈလဵၵ်ႉ ဢၢႆႇဢွၼ်ႇ မႄႇတဵၼ်ႇ။